ဢေႃႈၶႃႈ မႂ်ႇသုင်ပီႈၼွင်ႉဢူၺ်းၵေႃႉၶဝ် တင်းမူတ်းတင်းသဵင်ႈ။ ဢၼ်မိူဝ်ႈၼႆႉၵေႃႈ ႁဝ်းတေၵႂႃႇလႄႇဝတ်ႉမင်းၵွၼ်းၼႆၶႃႈၼေႃႈ။ တေႃႈလဵဝ်ၵေႃႈ ႁဝ်းယူႇဝႆႉတီႈ MRT လူတ်ႉၾႆးၾႃႉတႂ်ႈလိၼ် တီႈဢသူၵ်ႇၼႆၶႃႈ။ ၵမ်းၼႆႉၵေႃႈ ႁဝ်းတေမႃးလိူၵ်ႈတီႈလူင်းၼႆၶႃႈၼေႃႈ။ ယဝ်ႉၵေႃႈ တေသိုဝ်ႉၶႅပ်းပႂ်လူတ်ႉၾႆးၵမ်းၼိုင်ႈၵွၼ်ႇ။ ႁဝ်းတေၵႂႃႇလူင်းတီႈဝတ်ႉမင်းၵွၼ်းၼႆၶႃႈၼႃႇ၊ ပဵၼ်သၢႆ MRT လူတ်ႉၾႆးတႂ်ႈလိၼ်ၶႃႈ။ တေႃႈလဵဝ် ႁဝ်းတိုၵ်ႉယူႇဝႆႉၸၼ်ႉၼိူဝ်ၼႆႉလႄႈ တေလူင်းၵႂႃႇထႅင်ႈၸၼ်ႉၼိုင်ႈၶႃႈ။ တွၼ်ႈတႃႇၵူၼ်းၸိူဝ်းတီႈပႆႇယၢမ်ႈထိုင် ပႆႇယၢမ်ႈလႄႇၼၼ်ႉၼႃႇ ႁဝ်းၵႂႃႇလႄႇတူၺ်းၸွမ်းၵၼ်ၶႃႈၼေႃႈ ဝႃႈမၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႃႇ။ ႁဝ်းၵေႃႈပႆႇယၢမ်ႈၵႂႃႇသေပွၵ်ႈၶႃႈၼႃႇ၊ ၼႆႉပဵၼ်ပွၵ်ႈဢွၼ်တၢင်းသုတ်း တီႈတေၵႂႃႇဢႅဝ်ႇလႄႇယဝ်ႉၶႃႈ။ ၵမ်းၼႆႉၵေႃႈ ႁဝ်းလူင်းမႃးထိုင်ၸၼ်ႉတႂ်ႈယဝ်ႉၼႆ တေလႆႈပႂ်ႉလူတ်ႉၾႆးထႅင်ႈၵမ်းၼိုင်ႈၵွၼ်ႇၶႃႈၼေႃႈ။ ဢေႃႈ မိူဝ်ႈၼႆႉၵေႃႈ သတူၵ်ႇသပၢႆးလီၼႃႇၶႃႈၼေႃႈ။ ၵူၼ်းဢမ်ႇပေႃးၼမ်ၼႃႇ၊ ၵူၼ်းဢမ်ႇပေႃးၼမ်ၵေႃႈလီယူႇၶႃႈၼႃႇ၊ တေလႆႈၼင်ႈလူမ်ဢူၵ်းလူမ်ၸႂ်ဢိတ်းၼိုင်ႈ။ မိူဝ်ႈၼႆႉၵေႃႈ ႁဝ်းတေၵႂႃႇၵၼ်သွင်ၵေႃႉဝႆႉၶႃႈ။ ဢေႃႈ ၵမ်းၼႆႉၵေႃႈ လူတ်ႉၾႆးမႃးထိုင်ယဝ်ႉၼႃႇ၊ ႁဝ်းတေၶိုၼ်ႈလူတ်ႉၾႆးၵၼ်ၵွၼ်ႇၶႃႈ။ မိူဝ်ႈၵႆႈတႄႉဝႃႈ ၵူၼ်းဢမ်ႇၼမ်ၼႆသေ ပိူၼ်ႈၶဝ်ႈမႃးတၢင်းၼႂ်းတႄႉ ဢမ်ႇမီးတီႈၼင်ႈတွၼ်ႈတႃႇႁဝ်းယဝ်ႉၶႃႈ။ လႆႈၸုၵ်းဢဝ်ဝႆႉၵၼ်ၼႃႇ။ ဝၢႆးသေႁဝ်းၼင်ႈလူတ်ႉၾႆးမႃးၵမ်းၼိုင်ႈယဝ်ႉၼႆၵေႃႈ ႁဝ်းမႃးထိုင်ဝတ်ႉမင်းၵွၼ်းၵၼ်ယဝ်ႉၶႃႈ။ ၶိုင်တင်းဝႃႈပဵၼ်ဝတ်ႉၶႄႇယူႇတႄႉၶႃႈၼေႃႈ၊ လွင်ႈႁၢင်ႈၶိူင်ႈလႄႈ ၽၢင်ႁၢင်ႈတင်းမူတ်းၵေႃႈ တေဢွၵ်ႇၵႂႃႇၾိင်ႈငႄႈၾိင်ႈထုင်းၶႄႇတင်းမူတ်းယဝ်ႉၶႃႈ။ ၵေႃႈပဵၼ်ပွၵ်ႈဢွၼ်တၢင်းသုတ်း တီႈၶႃႈၶဝ်လႆႈမႃးထိုင်ၶႃႈ။ ၵူၼ်းၼမ်ၼမ်တႄႉၵေႃႈ တေပဵၼ်ၵူၼ်းၶႄႇၶႃႈၼေႃႈ၊ ၵွပ်ႈဝႃႈမၼ်းပဵၼ်ဝတ်ႉၶႄႇၸိူင်ႉၼၼ်ၶႃႈ။ ၵူၼ်းၶႄႇ ယဝ်ႉၵေႃႈ ၵူၼ်းတႆးၼႆႉ တေမီးၵူၼ်းမႃးထၢႆႇၶႅပ်းႁၢင်ႈ ထၢႆႇဝီႇတီႇဢူဝ်ႇၸိူင်ႉၼၼ်ၶႃႈၼႃႇ။ တီႈၼႆႈၼႆႉၼႆႉ ႁဝ်းတေႁၼ်ဝႃႈ ၶႄႇၶဝ်ၼႆႉ ဢမ်ႇဝႃႈတေၵႂႃႇယူႇၸဵင်ႇလႂ် ဝၢၼ်ႈလႂ် မိူင်းလႂ်ၵေႃႈ ၶဝ်တိုၼ်းႁဵတ်းႁႂ်ႈၸိုဝ်ႈသဵင် ၸိူဝ်ႉၶိူဝ်း ၾိင်ႈငႄႈၾိင်ႈထုင်းၶဝ် ၶိုၼ်ႈယႂ်ႇတႄႉတႄႉၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်း လီယိူင်ႈတႄႉတႄႉၶႃႈ။ ဝတ်ႉမင်းၵွၼ်းၼႆႉၼႆၵေႃႈ မၼ်းတေမီးယူႇတီႈသဵၼ်ႈတၢင်းထၼူၼ် ၸရိူၼ်းၵုင်းၼႆၶႃႈၼေႃႈ။ ပဵၼ်ၼႂ်းၵုင်းထဵပ်ႈဝႆႉၶႃႈ။ တီႈယူႇၸမ်ၸမ်ၵၼ်တင်း လူတ်ႉၾႆးၾႃႉတႂ်ႈလိၼ် MRT ဝတ်ႉမင်းၵွၼ်း ၵမ်းလဵဝ်ယဝ်ႉၶႃႈၼႃႇ။ ၸမ်ၸမ်ၵူၺ်းၶႃႈ ဢွၵ်ႇမႃးဢိတ်းၼိုင်ႈၵေႃႈ ထိုင်ယဝ်ႉၶႃႈၼႃႇ။